ၸဵတ်းႁေႃၽႃႉၼႆႉ ပႃးတင်းၼမ်ႉၵတ်းသႂ်သႂ်လႄႈ သွၼ်းၵွင်းဝူဝ်းၶႃႈ။ တႄႇဝႃႈ မၼ်းပဵၼ်ဝၼ်းၼိုင်ႈႁႃႉ ၼႆၶႃႈၼႃႇၼႆႉ။ ပေႃးဝႃႈႁဵတ်းၼၼ် ႁွင်ႉဝႃႈ လိူၼ်ႁူၵ်းယဝ်ႉၶႃႈၼႃႇ။ ႁဝ်းၶႃႈသွၼ်းႁေ လိူၼ်ၼၼ်ႉပႃး ပေႃးဝႃႈလူႇတၢၼ်းယဝ်ႉၼေႃႈ ဢဝ်ၼမ်ႉၵတ်းဢွၼ်ႇသႂ်ႇၼႂ်းၵုင်းသေလႄႈ ပႂ်ႉသွၼ်းမိုဝ်းသွၼ်းတိၼ်ၼေႃႈ ၸဝ်ႈသြႃႇၶဝ် သင်ႇၶႃႇၸဝ်ႈၼေႃႈ ယွၼ်းဢဝ်ၵုသူဝ်ႇၵွၼ်းလီ ႁႂ်ႈလႆႈယူႇလီၵိၼ်ဝၢၼ်ၼေႃႈ သိုဝ်ႈၽႂ်သိုဝ်ႈမၼ်း ယႃႇပေတွင်ႈႁူဝ်ဝႃႈ ၸဝ်ႈသြႃႇၶဝ်လူင်းၶႃႈၼေႃႈ။ ယွၼ်းသွၼ်းတိၼ်သွၼ်းမိုဝ်း ယွၼ်းဢဝ်ၵုသူဝ်ႇမႃးၼႆ ႁင်းၽႂ်မၼ်းၶႃႈၼႃႈ။ တွင်းဝႆႉၶႃႈၼႃႈ။ မိူဝ်ႈၼႆႉၵေႃႈ ၵူဝ်ဝႃႈ ၵၢၼ်သတ်ႉထႃႇႁဝ်းၵေႃႈ ႁဝ်းၶႃႈဢမ်ႇလႆႈႁဵတ်းဝႆႉၼေႃႈ။ ဢၼ်ၼၼ်ႉၵေႃႈ လႆႈသတ်ႉထႃႇၵူႈပွၵ်ႈတႄႉ။ မၼ်းမီးၶဝ်ႈမုၼ်းလွတ်ႈလွင်းၵႂႃႇၵႂႃႇၸိူဝ်းၼၼ်ႉၼေႃႈ။ ၶဝ်ႈပွၵ်ႈၸိူဝ်းၼၼ်ႉ ၼႆႉလႄႈ ႁဝ်းၵေႃႈ မီးႁၢင်ႈႁႅၼ်းဝႆႉယဝ်ႉ။ ႁဝ်းၶႃႈဢဝ်ၵွင်ဢဝ်မွင်း ဢဝ်ၵွင်ဢဝ်မွင်း ဢဝ်သီမႃး။